မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈၶဝ်တေမႃးတေႃႇတႆႇၶႆႈၼႄပၼ် ဢၼ်ပဵၼ် ၽူႈထႅၼ်ႈၵဝ်ၸဝ်ႈ ၽူႈမီးပိင်ႇၺႃႇၶဝ်ၸဝ်ႈ ၽၢၵ်ႇဝႃႈမႆႈပၼ်ၼႆၶႃႈ။ ယူႇမိူၼ်ၼင်ႇၵူၼ်းငိူဝ်ႈသေ ႁဵၼ်းႁူႉယူႇတႃႇသေႇလႄႈ။ ဢၼ်ၼႆႉပဵၼ် သတိပ်ႉ ၵျွပ်ႉ ၵေႃႉဢၼ်ၵေႃႇတင်ႈၶိုၼ်ႈမႃး ၶွမ်ႇပၼီႇ ဢႅပ်ႉပိူဝ်ႇ ဢၼ်ႁဵတ်းဢွၵ်ႇမႃးၾူၼ်း ဢၼ်ႁဵတ်းဢွၵ်ႇမႃးၶွမ်ႇပိဝ်ႇတႃႇ ဢၼ်ၶႅမ်ႉသေပိူၼ်ႈ ဢၼ်ၵိုတ်းၵၢပ်ႈသေပိူၼ်ႈ ၼႂ်းၵမ်ႇၽႃႇႁဝ်းယၢမ်းလဵဝ်ၼႆၶႃႈ။ ပၢႆးပိင်ႇၺႃႇၼႆႉ ၸၢင်ႈလႅၵ်ႈလၢႆႈလုမ်ႈၾႃႉလႆႈ။ မၼ်းပဵၼ်ၶိူင်ႈယိပ်းၶွင်ႇၵၢင်ႇ ဢၼ်ၵႅၼ်ႇၶႅင်ႁႅင်းယႂ်ႇလိူဝ်သေပိူၼ်ႈယဝ်ႉ။ ဢၼ်ၼႆႉပဵၼ် ၼႄႇသၼ်ႇ မၼ်ႇတေႇလႃႇ ဢၼ်ယွၼ်းသုၼ်ႇလႆႈသုၼ်ႇပဵၼ်ၵူၼ်းပၼ် ၸၢဝ်းၶိူဝ်းၼိူဝ်ႉလမ်ၶဝ်ၼႆၶႃႈ။ သင်ဝႃႈသူၵုမ်ႇပႂ်ႉထတ်းသၢင်ပိူၼ်ႈယူႇၼႆ သူတေႁဵတ်းႁိုဝ် မီးၶၢဝ်းယၢမ်းတႃႇႁၵ်ႉႁွမ်ၶဝ်ယဝ်ႉလႃႇ။ ဢၼ်ၼႆႉပဵၼ် မႃးတိူဝ်ႇ ထရေႇသႃႇ ဢၼ်ႁဵတ်းပၼ်ႁူင်းႁဵၼ်းလွၼ်ႉၽၢၼ်ပေႃႈမႄႈ ဢၼ်ႁဵတ်းပၼ် တီႈယူႇၵူၼ်းထဝ်ႈပၼ် တီႈၼႂ်းမိူင်းဢိၼ်ႇတိယႃႇၼႆၶႃႈ။ ဝၢင်းပႅတ်ႈဢၼ်ၵဝ်မႂ်းႁၵ်ႉၼၼ်ႉ ၵေႃႉဢိတ်းၵေႃႉဢွတ်းသေ ႁဝ်းမႃးႁူမ်ႈမိုဝ်းၵၼ်ႁဵတ်းၵၢၼ်ၵႂႃႇ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ မၼ်းတိုၼ်းတေဢမ်ႇမီးၼႆၶႃႈ။ ၼႆႉပဵၼ်ၶူးမေႃယႃလူင် ၸၢႆးၶမ်းလဵၵ်ႉ ဢၼ်ပဵၼ်ၽူႈတႅမ်ႈၵႂၢမ်းတႆးႁဝ်းၶႃႈ ၵေႃႉၼိုင်ႈၼႆၵေႃႈ ဝႃႈလႆႈၼႆၶႃႈၼႃႈ။ ၼႂ်းၸိူဝ်ႉၶိူဝ်းလႂ် ၵူၼ်းမိူင်းၶဝ်ၽွမ်ႉၽဵင်ႇ ပဵၼ်ၸႂ်လဵဝ်ၵၼ် ၵူၼ်းၶိူဝ်းၼၼ်ႉ တိုၼ်းၵႅၼ်ႇၶႅင်ႁႅင်းၶိုၼ်ႈ။ ဢၼ်ၼႆႉပဵၼ်ဢၼ်တႅမ်ႈဢွၵ်ႇမႃး ဢၼ်ပဵၼ်ပၢႆးတိုၵ်း ဢၼ်ၵူႈမိူင်းမိူင်းၸႂ်ႉၵၼ်ယူႇယၢမ်းလဵဝ်ၼႆၶႃႈ။ ဝၼ်းမိူဝ်းၼႃႈတေပဵၼ်သင်ၼႆၼၼ်ႉ မၼ်းၵေႃႈဢိင်ၼိူဝ်ဝႃႈ ႁဝ်းသမ်ႉႁဵတ်းသင်ယူႇၼႂ်းဝၼ်းမိူဝ်ႈၼႆႉယဝ်ႉၼႆၶႃႈ။ ဢၼ်ၼႆႉပဵၼ် မႁႃႇထမႃႇၵၼ်ႇတီႇ ဢၼ်ယွၼ်းမိူင်းလွတ်ႈလႅဝ်း ဢၼ်ယွၼ်းလႆႈလွင်ႈလွတ်ႈလႅဝ်း သေႃးၶေႃးပၼ်မိူင်းဢိၼ်ႇတိယႃႇ တီႈဢင်းၵိတ်ႉၼႆၶႃႈ။ သင်ဝႃႈမႂ်းဢမ်ႇပႆႇယွမ်းၵၢၼ်ႉၸိုင် ယင်းတိုၵ်ႉမီးသုၼ်ႇတိုဝ်ႉတၢင်းလိူၵ်ႈလႆႈယူႇ။ သင်ယွမ်းၵၢၼ်ႉၵႂႃႇယဝ်ႉၼႆတႄႉ တိုၼ်းတေပဵၼ်ၽူႈဢၼ်တူၵ်းသုမ်းယႂ်ႇလူင်ယဝ်ႉ။ ဢၼ်ၼႆႉပဵၼ် ၸႅၵ်ႉမႃႇ ဢၼ်ပဵၼ်ၸဝ်ႈၶွင် ၶွမ်ႇပၼီႇ ဢႃႇလီႇပႃႇပႃႇ ဢၼ်ပဵၼ်ၸဝ်ႈပၢႆးမၢၵ်ႈမီးလူင် ဢၼ်မၢၵ်ႈမီးသေပိူၼ်ႈ တီႈၼႂ်းမိူင်းၶႄႇယၢမ်းလဵဝ်ၼႆၶႃႈ။ လုၵ်ႈဢွၼ်ႇၼိုင်ႈၵေႃႉ ၶူးၼိုင်ႈၵေႃႉ ၵမ်ၸိုမ်းၼိုင်ႈလႅမ်ႈလႄႈ ပပ်ႉၼိုင်ႈပပ်ႉၼႆႉ မၼ်းၸၢင်ႈလႅၵ်ႈလၢႆႈ လူၵ်ႈၵမ်ႇၽႃႇႁဝ်းၼႆႉလႆႈ။ ၵူၼ်းၵေႃႇၵၢၼ်ႁၢႆႉၶဝ်ၼႆႉ ၶဝ်ၵူဝ်ပပ်ႉလႄႈၵမ်ၸိုမ်းၼႃႇ၊ ယွၼ်ႉၼၼ် ၶဝ်ဢမ်ႇၶႂ်ႈပိုတ်ႇႁူင်းႁဵၼ်းလႃးလႃး။ ပၢႆးပိင်ႇၺႃႇလီ ၸင်ႇမီးတၢင်းႁတ်းႁၢၼ်ထုၵ်ႇမႅၼ်ႈ၊ ၽၢႆႇယိင်းၸင်ႇပွင်ႇၸႂ်ၵူၺ်း။ လွင်ႈဝႃႈပၢႆးၵမ်ၸိုမ်းၼႆႉ မၼ်းမီးႁႅင်း မၼ်းမီးၼမ်ႉၵတ်ႉ ယႂ်ႇၵႂၢင်ႈလိူဝ်သေ ပၢႆးၶိူင်ႈၵွင်ႈၵၢင်ႇ ပၢႆးမၢၵ်ႇၼူၾႆး ၵျႃႉတွၼ်းသေ ႁိူဝ်းမိၼ် ၵႃးၵၢပ်ႇလဵၵ်း။ ဢၼ်ၼႆႉပဵၼ်ၼၢင်းမႃႇလႃႇလႃႇ ဢၼ်ယွၼ်းသုၼ်ႇလႆႈပၼ်ၼၢင်းယိင်းမူႇသလိမ်ႇၶဝ် ႁႂ်ႈလႆႈမီးတိုဝ်ႉတၢင်းလႆႈႁဵၼ်းလိၵ်ႈၼႆၶႃႈၼႃႈ။ လႄႈမၼ်းၼၢင်းယင်းလႆႈႁပ်ႉသူး ဢၼ်ပဵၼ်ရၢင်းဝၼ်းၼူဝ်ႇပႄႇၼႆၶႃႈၼႃႈ။ ၶႃႈ ၵေႃႈယွၼ်းၽၢၵ်ႇထိုင်ၵႃႈၼႆႉသေၼႆၶႃႈ။ မႂ်ႇသုင်။